မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ ၵႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းတဢၢင်းပၼ်ၾၢင်ႉ ၸဝ်ႈႁၢၼ်ႉလႂ် ဢမ်ႇပိုတ်ႇၶၢႆ ဢမ်ႇပၼ်ၶွၼ်ႇ တေယိုတ်းႁၢၼ်ႉလၢႆ ဢဝ်ၶၢႆပၼ်တၢင်ႇၵေႃႉ ၼႆၼၼ်ႉၶႃႈဢေႃႈ။ မိူင်းတႆးၼႆႉ မီးၸၢဝ်းၶိူဝ်းဢၼ်လၢၵ်ႇလၢႆးလႄႈ သင်ပဵၼ်သူၼ်မွၵ်ႇၵေႃႈ ပဵၼ်သူၼ်ဢၼ်မီးမွၵ်ႇၸေးသီႁၢင်ႈလီ။ ၵူၺ်းၵႃႈ ဢိင်ၼိူဝ်ငဝ်းလၢႆးၵၢၼ်မိူင်းၵၢၼ်သိုၵ်းသေ သုၵ်ႉယုင်ႈဢူၼ်ၵဝ်း ထိုင်တီႈၵူၼ်းမိူင်းယူႇဢမ်ႇလႆႈ ပၢႆႈဢမ်ႇလွတ်ႈ။ ပွတ်းတၢင်းဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆႉ မိူဝ်ႈလဵဝ်ပၢင်တိုၵ်းယဵၼ်ယဝ်ႉသေတႃႉ တိုၵ်ႉလႆႈယူႇတႂ်ႈသိုၵ်းၵူၺ်းလႄႈ ၵူၼ်းမိူင်းပႆႇမီးလွင်ႈႁူမ်ႇလူမ်ႈသင်။ လိူဝ်ၼၼ်ႉ ၸဝ်ႈႁၢၼ်ႉၸဝ်ႈသႅင်ႇ ၺႃးၵဵပ်းၶွၼ်ႇလိူဝ်ႁႅင်း လႄႈ ၸိူဝ်းလႆႈပိၵ်ႉဢိုတ်းႁၢၼ်ႉ ပၢႆႈသွၼ်ႈယူႇတၢင်ႇတီႈၵေႃႈမီး။ မိူဝ်ႈလဵဝ်သမ်ႉ သိုၵ်းတဢၢင်းပၼ်ၾၢင်ႉ ၸဝ်ႈႁၢၼ်ႉၸဝ်ႈသႅင်ႇဝႃႈ ၽႂ်ဢမ်ႇပွၵ်ႈပိုတ်ႇႁၢၼ်ႉၶိုၼ်းၵေႃႈ တေယိုတ်းဢဝ်ႁၢၼ်ႉလၢႆသေ တေတႃႉၶၢႆပၼ်ပိူၼ်ႈပႅတ်ႈၼႆယဝ်ႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႃႇမူၺ်ႉပႅတ်ႈၸုမ်းၵျႃးၽႅၼ်ႉၼႆသေ ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း သိုၵ်းၵူဝ်းၵၢင်ႉ သိုၵ်းတဢၢင်းလႄႈ သိုၵ်းရၶႅင်ႇ ႁူမ်ႈၵၼ်ၽႅၼ်ယၢၼ်သိုၵ်း 1027 ၼႂ်းပီ 2023 ဝၢႆးမႃးယိုတ်းပႃးဝဵင်းၼိုင်ႈယဝ်ႉဝဵင်းၼိုင်ႈ။ ဝဵင်းၼမ်ႉၶမ်းၵေႃႈ ပဵၼ်ဝဵင်းၼိုင်ႈ ဢၼ်ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆႉ ၽႅၼ်ၵၢၼ်လေႃႇတိုၵ်းသိုၵ်းမၢၼ်ႈသေယိုတ်းဢဝ်။ မိူဝ်ႈလဵဝ် သိုၵ်းတဢၢင်းၵုမ်းဝႆႉတင်းပိုၵ်းသေ ၶိုင်ႁဵတ်းဝႂ်ၵဵပ်းၶွၼ်ႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ။ လၢတ်ႈဝႃႈ တႃႇပီ 2026 ၼႆသေ သိုၵ်းတဢၢင်း TNLA လူင်းၵဵပ်းၶွၼ်ႇၸဝ်ႈႁၢၼ်ႉၸဝ်ႈသႅင်ႇ တီႈၼမ်ႉၶမ်းလူင်ၼႃႈ ၸဵမ်မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇပူၼ်ႉမႃး။ သင်ပိုတ်ႇႁၢၼ်ႉဝႆႉ သႅၼ်းလႂ်သေဢမ်ႇဝႃႈ တၵ်းတေလႆႈပၼ်ၶွၼ်ႇ ၸွမ်းၼင်ႇပိူင်သိုၵ်းတဢၢင်းတမ်းဝႆႉ မိူၼ်ၼင်ႇ ႁၢၼ်ႉၶၢႆၵုၼ်ႇၵူႈသႅၼ်းသႅၼ်း၊ ႁၢၼ်ႉၶၢႆၶိူင်ႈၾႆးၾႃႉ၊ ႁၢၼ်ႉၼမ်ႉၼဵင်ႈ၊ ႁၢၼ်ႉၶဝ်ႈၽၵ်း၊ ႁၢၼ်ႉၵိၼ်ၵျေႃႇ၊ ႁၢၼ်ႉၶၢႆလဝ်ႈ ၸဵမ်ၸိူဝ်းၼႆႉ တေလႆႈသႂ်ႇပၼ်ၶွၼ်ႇၼႆယဝ်ႉ။ ဢိင်ၼိူဝ်ႁၢၼ်ႉသႅၼ်းလဵၵ်ႉသႅၼ်းယႂ်ႇသေ ၸဝ်ႈၶွင်ႁၢၼ်ႉတေလႆႈပၼ်ၶွၼ်ႇ 500,000 ထိုင် 50,000 ပျႃး။ ၶွၼ်ႇၼႆႉပဵၼ်တႃႇၶၢဝ်းတၢင်း 1 ပီ။ ၵူၼ်းမိူင်းဢဝ်ဝႂ်ၶွၼ်ႇ ဢၼ်ယၢမ်ႈႁဵတ်းဝႆႉ မိူဝ်ႈသိုၵ်းမၢၼ်ႈၵုမ်းၸိူဝ်းၼၼ်ႉၼႆယူႇၵေႃႈ သိုၵ်းတဢၢင်းဢမ်ႇမၵ်းမၼ်ႈပဵၼ်တၢင်းၵၢၼ်။ ဢိင်ၼိူဝ်လွင်ႈတၢင်းလၢႆလွင်ႈသေ ၸဝ်ႈႁၢၼ်ႉၸဝ်ႈသႅင်ႇလၢႆသႅၼ်း ၼႂ်းဝဵင်းၼမ်ႉၶမ်း ဢွၼ်ၵၼ်ၶၢႆႉပၢႆႈ ႁႃႁဵတ်းၵၢၼ်တၢင်ႇတီႈတၢင်ႇလႅၼ်။ ဝၢႆးသေၸဝ်ႈႁၢၼ်ႉဢမ်ႇယူႇသမ်ႉ သိုၵ်းတဢၢင်းပၼ်ၾၢင်ႉဝႃႈ ၽႂ်ဢမ်ႇမႃးပိုတ်ႇႁၢၼ်ႉၸိူဝ်းၼႆႉၶိုၼ်း တေယိုတ်းဢဝ်သေ ပိုၼ်ၽၢဝ်ႇတႃႉၶၢႆပၼ်ၵူၼ်းတၢင်ႇၸိူဝ်းဝႃႈၼႆထႅင်ႈ။ တေယိုတ်းမိူဝ်ႈလႂ်ၶၢဝ်းလႂ်ၼႆၼၼ်ႉတႄႉ ပႆႇႁူႉၸွမ်းသေတႃႉ ဢၼ်ႁဵတ်းႁႂ်ႈၵူၼ်းမိူင်းဢမ်ႇလွတ်ႈလႅဝ်း ဢမ်ႇထၢင်ႇႁၢင်ႈၸိူဝ်းၼႆႉတႄႉ ပဵၼ်ထီႉၼိုင်ႈဝႆႉ။ ဢၼ်သိုၵ်းတဢၢင်းပၼ်ၾၢင်ႉၵမ်းသိုဝ်ႈတႄႉ ပဵၼ်ၵူၼ်းဢၼ်ၵႃႉၶၢႆၸွမ်းၼႂ်းၵၢတ်ႇ ႁၢၼ်ႉသႅင်ႇဢၼ်မီးၼႂ်းၵၢတ်ႇလႄႈသင် ဢၼ်ပဵၼ်ႁွင်ႈထႅဝ်ႁိမ်းၵၢတ်ႇၸိူဝ်းၼႆႉလႄႈသင် ၽႂ်ဢမ်ႇယူႇသေပိုတ်ႇဝႆႉၵေႃႈ ၾၢႆႇသိုၵ်းတဢၢင်းတေယိုတ်းဢဝ်သေ ၶၢႆပၼ်ၵူၼ်းတၢင်ႇၵေႃႉၵႂႃႇဝႃႈၼႆ။ လွင်ႈၼႆႉ ၵူၼ်းပိုၼ်ႉတီႈတႄႉ လၢတ်ႈၼင်ႇၼႆ။ မၼ်းၸိူင်ႉၶွင်ၵၢတ်ႇၸိူင်ႉၼႆႉ ပေႃးဝႃႈမၼ်းၸိူင်ႉဝႃႈ ၶၢႆၵေႃႈ မႃးၶၢႆယူႇၵေႃႈ သမ်ႉၵႂႃႇႁဵတ်း မိူဝ်ႈၶွၼ်ႇ မၼ်းၸိူင်ႉဢၶုၼ်ႇၶဝ်ၼၼ်ႉၼေႃႈ မိူဝ်ႈဢၶုၼ်ႇၶဝ်ၼၼ်ႉၼႆ ၼၼ်ႉၵေႃႈလႆႈသိမ်းဝႆႉၼၼ်ႉတီႈ မၼ်းၵေႃႈသင်ႇဢၶုၼ်ႇၸေးၶဝ်ၼၼ်ႉၼႆၵေႃႈ ၶဝ်ၼၼ်ႉလႆႈသိမ်းဝႆႉတီႈ လီလၢတ်ႈမၼ်းတၢင်ႇၵေႃႉၼႆ။ ၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းသေ ၵၢၼ်ၵႃႉၵၢၼ်ၶၢႆဢမ်ႇလီ ငိုၼ်းၵႂ်ႈငိုၼ်းၽိူဝ်ၵေႃႈပိူင်ၼိုင်ႈလႄႈ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ ဝၢႆးသေသိုၵ်းတဢၢင်းယိုတ်းၵုမ်းလႆႈၼမ်ႉၶမ်းယဝ်ႉ ၵူၼ်းမိူင်းထၢင်ႇတေလႆႈယူႇၵတ်းယဵၼ် သမ်ႉၵုမ်ႇလႆႈၵူဝ်ၶွၼ်ႇၵူႈသႅၼ်းသႅၼ်း။ ဢိင်ၼိူဝ်လွင်ႈသိုၵ်းတဢၢင်းၵဵပ်းၶွၼ်ႇတီႈၵူၼ်းၶၢႆၼႂ်းၵၢတ်ႇၼၼ်ႉသေ ထိုင်တီႈၵူၼ်းမိူင်းဝဵင်းၼမ်ႉၶမ်း ဢွၼ်ၵၼ်ဢွၵ်ႇၼႄၵၢင်ၸႂ်တေႃႇ TNLA ၵၢင်ဝဵင်းၼမ်ႉၶမ်းၵေႃႈ ယၢမ်ႈမီးမႃးလၢႆပွၵ်ႈလၢႆၵမ်း တေႃႇထိုင်ၶၢဝ်းပၢင်တိုၵ်းၽႅၼ်ယၢၼ်သိုၵ်း 1027 ၼႆႉ။ ယၢမ်းလဵဝ်ၵေႃႈ ယွၼ်ႉၵၢၼ်ၵဵပ်းၶွၼ်ႇၼႆႉသေ ၵူၼ်းပိုၼ်ႉတီႈတေၵႂႃႇၵႃႉၵႂႃႇၶၢႆ ပွတ်းတၢင်းမူႇၸေႊၼႆၵေႃႈ သမ်ႉလႆႈၵူဝ်ၵဵတ်ႉသိုၵ်းမၢၼ်ႈ ၵဵတ်ႉသိုၵ်းတဢၢင်း ဢၼ်ပၵ်းဝႆႉၼႂ်းၵႄႈၼၼ်ႉထႅင်ႈ။ ၼမ်ႉၶမ်းမူႇၸေႊၼႆႉ ႁၢင်ႇၵၼ် 19 လၵ်း။ မိူဝ်ႈ 2024 ၼၼ်ႉတႄႉ မီးဝႆႉတပ်ႉသိုၵ်းမၢၼ်ႈ သိုၵ်းတဢၢင်း TNLA လႄႈ သိုၵ်းတႆး SSPP ၸိူဝ်းၼႆႉ တင်ႈလၢၼ်ႇၵူတ်ႇထတ်းဝႆႉ ဢမ်ႇယွမ်းႁႃႈတီႈ။ 2025 ၼႆႉတႄႉ ဢမ်ႇႁူႉတႅတ်ႈတေႃးဝႃႈ မီးၸုမ်းသိုၵ်းလၢႆၸုမ်းပႂ်ႉဝႆႉၼႆသေတႃႉ ဢၼ်ၵူၼ်းမိူင်းႁၼ်တႄႉ ၵဵတ်ႉသိုၵ်းမၢၼ်ႈ လႄႈ သိုၵ်းတဢၢင်း လိူင်ႇၼမ်ဝႃႈၼႆ။ မိူဝ်ႈလဵဝ် ၵဵတ်ႉသိုၵ်းတဢၢင်း ဢၼ်မီးႁိမ်းတၢင်းၶဝ်ႈၸႄႈလၢၼ်ႉ တီႈလွႆၵိဝ်ႇလွၵ်ႇၼၼ်ႉ ပေႃးၵူၼ်းမိူင်းၼမ်ႉၶမ်း တေၶဝ်ႈတေဢွၵ်ႇၼႆ ယၢပ်ႇယဵၼ်းဝႆႉ ယွၼ်ႉဝႃႈ ပိၵ်ႉၽၵ်းတူၸဝ်ႉသေ ပိုတ်ႇၽၵ်းတူလႃႈၼႆယဝ်ႉ။ ၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈတႄႉ ၵဵတ်ႉသိုၵ်းတဢၢင်းၼႆႉ ပိုတ်ႇၵၢင်ၼႂ် 5 မူင်းသေ ပိၵ်ႉဢိုတ်းၶိုၼ်း 6 မူင်းႁူဝ်ၶမ်ႈ။ ပေႃးပူၼ်ႉ 6 မူင်းလႄႈ ဢမ်ႇလတ်းၶၢမ်ႈၶိုတ်းၵေႃႈ လႆႈပၼ်ငိုၼ်းသေ ၸင်ႇၶၢမ်ႈလႆႈ။ ယၢပ်ႇၸႂ်ၵူၼ်းၵႃႉၵူၼ်းၶၢႆ လႄႈ ၵူၼ်းမိူင်းၸိူဝ်းလူဝ်ႇဢွၵ်ႇတၢင်းၶိုၵ်ႉၶၵ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ပိူၼ်ႈၶုၺ်လၢႆးပိူၼ်ႈ မၢင်ပွၵ်ႈ 5 မူင်း 5 မူင်းၼႆ 5 မူင်းပၢႆ 5 မူင်းၶွႆႈ ၵေႃႈပိုတ်ႇၸိူင်ႉၼႆၵေႃႈမီး။ ၵမ်ႈၽွင်ႈ လူဝ်ႇၵႂႃႇၶၢႆၵၼ်မူႇၸေႊၼႆၼႆႉ ႁႃငိုၼ်းမူႇၸေႊၵႂႃႇ သိုဝ်ႉသိုဝ်ႉၶၢႆၶၢႆ တီႈၵၢၼ်မူႇၸေႊၼႆႉ ၵႂႃႇယၢပ်ႇမႃးယၢပ်ႇၼႃႇ။ ၵဵတ်ႉသိုၵ်းတဢၢင်း ၼႂ်းၵႄႈမူႇၸေႊၼမ်ႉၶမ်းၼႆႉ ၶဝ်ၽႄဝႆႉပဵၼ်သွင်ၵဵတ်ႉ၊ တီႈၼိုင်ႈပဵၼ်တႃႇယႄး ႁိုဝ်ဢမ်ႇၼၼ် ပလိၵ်ႈတဢၢင်း၊ တီႈၼိုင်ႈပဵၼ်သိုၵ်းတဢၢင်းၼႆယဝ်ႉ။ ဢၼ်ပိၵ်ႉဢၼ်ၽုၺ်ႇတႄႉ ၶၢဝ်းယၢမ်းလဵဝ်ၵၼ်ၼႆ ၵူၼ်းယၢမ်ႈလတ်းၵႂႃႇမႃးၵေႃႉၼိုင်ႈလၢတ်ႈ။ သင်ဝႃႈတေၶဝ်ႈတေဢွၵ်ႇ ဢမ်ႇၸႂ်ႈၶၢဝ်းယၢမ်းဢၼ်ၶဝ်တမ်းဝႆႉပၼ်ၸိုင် ၵႃးၼိုင်ႈလမ်းလႆႈၸၢႆႇငိုၼ်း 20,000 ပျႃး၊ လူတ်ႉၶိူင်ႈၸိူဝ်းၼႆႉသမ်ႉ ၼိုင်ႈလမ်း 10,000 ပျႃး၊ တူၵ်းလိုၼ်းသေ 1 မိၼိတ်ႉ 2 မိၼိတ်ႉၵူၺ်းၵေႃႈ လႆႈၸၢႆႇငိုၼ်းၶဝ်ယဝ်ႉ ဝႃႈၼႆ။ ပေႃးဢဝ်ၵၢင်ၸႂ်ၵူၼ်းမိူင်းဝႃႈတႄႉ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းၸိူင်ႉၼႆ ၶႂ်ႈလႆႈၽူႈဢွၼ်ႁူဝ်လီ ၶႂ်ႈလႆႈၸုမ်းဢၼ်ၵႅတ်ႇၶႄႁႄႉၵင်ႈပၼ်ႁႂ်ႈႁူမ်ႇလူမ်ႈ။ ၵူၺ်းၵႃႈ သမ်ႉမႃးၺႃးၸုမ်းဢၼ်ၵိၼ်ၸိၵ်းတွၵ်ႇၸွၵ်းၼိူဝ်ၵူၼ်းမိူင်းၵူၺ်းလႄႈ တေလႆႈသႃႇၸႂ်မိူဝ်ႈလႂ် ဝူၼ်ႉပေႃးဢမ်ႇပွင်ႇယဝ်ႉၼႆ ၵူၼ်းၵႃႉၶၢႆၵၢတ်ႇၼမ်ႉၶမ်းၵေႃႉၼိုင်ႈလၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျႃႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ၊ ၶဝ်ဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike. You have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။